မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ်တင်းမူတ်းတင်းသဵင်ႈ။ မိူဝ်ႈၼႆႉဝၼ်းထီႉ 21 4 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်းတႃႇလၢႆႁူဝ်သေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ်လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ သိုၵ်းၵူဝ်းၵၢင်ႉ ဢမ်ႇပၼ်ၵူၼ်းမိူင်းၸႂ်ႉလိၵ်ႈတႆး ၸွမ်းပၢႆႉႁၢၼ်ႉၶၢႆၵုၼ်ႇ ၼႂ်းဝဵင်းသႅၼ်ဝီ ဝႃႈၸိူင်ႉၼင်ႇၼႆၶႃႈဢေႃႈ။ တႄႇဢဝ်ႁူဝ်လိူၼ်ဢေႇပရႄႇမႃး သိုၵ်းၵူဝ်းၵၢင်ႉ သင်ႇႁၢမ်ႈၸႂ်ႉလိၵ်ႈတႆး တင်းလိၵ်ႈဢင်းၵိတ်ႉ ၸွမ်းပၢႆႉႁၢၼ်ႉၶၢႆၵုၼ်ႇ ပၢႆႉၵၢတ်ႇ ၼႂ်းဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ။ ၼႂ်းႁူဝ်ပီ 2025 မႃးၼႆႉ သိုၵ်းၵူဝ်းၵၢင်ႉ ၵမ်ၵိၼ်းၼိူဝ်ၵူၼ်းမိူင်းသႅၼ်ဝီၵူႈၽၢႆႇသေ ပူၼ်ႉပႅၼ်သုၼ်ႇလႆႈၵူၼ်း တဵၵ်းႁႂ်ႈၶၢတ်ႇပၼ်ဢွင်ႈတီႈလိၼ် တဵၵ်းၶၢၼ်းၸႂ်ႉၵူၼ်းမိူင်း တဵၵ်းၵဵပ်းၵူၼ်းသိုၵ်းမႂ်ႇလႄႈ ႁႂ်ႈၵူၼ်းမိူင်းသႂ်ႇၶွၼ်ႇၵႃႈၶၼ်ယႂ်ႇလူင်။ ယၢမ်းလဵဝ်သမ်ႉ ႁၢမ်ႈယႃႇႁႂ်ႈၵူၼ်းမိူင်းၸႂ်ႉတိုဝ်းလိၵ်ႈတႆးထႅင်ႈၼႆ ၵူၼ်းမိူင်းသႅၼ်ဝီ လၢတ်ႈၼႄတီႈၽူႈသိုဝ်ႇၶၢဝ်ႇၸိူင်ႉၼင်ႇၼႆ။ ၶွၼ်ႇၼႆႉ ႁဝ်းလႆႈသႂ်ႇၵူႈမဵဝ်းယဝ်ႉၶႃႈ။ တႃႇလၢႆႇသိၼ်ႇလူတ်ႉၶိူင်ႈၵႃး လၢႆႇသိၼ်ႇႁၢၼ်ႉၶၢႆၵုၼ်ႇ ၸဵမ်ၸိူဝ်းၼႆႉ လႆႈၵႂႃႇႁဵတ်းတီႈလုမ်းၶဝ်သဵင်ႈသဵင်ႈ။ မိူဝ်ႈလဵဝ် ႁဝ်းလႆႈၵႂႃႇႁဵတ်းဝီႇၼၢႆးဢၼ်မႂ်ႇသေၵွၼ်ႇၶႃႈဢေႃႈ။ ပၢႆႉဢၼ်ၵဝ်ႇ ဢၼ်မီးလိၵ်ႈဢင်းၵိတ်ႉ တင်းလိၵ်ႈတႆးတႄႉ ဢမ်ႇပၼ်ၸႂ်ႉ ဢမ်ႇသုင်ႇတိုဝ်းလႆႈယဝ်ႉ တေလႆႈႁဵတ်းဢၼ်မႂ်ႇၶႃႈဝႃႈ။ တေလႆႈႁဵတ်းပၢႆႉလိၵ်ႈၶႄႇ သင်ၶႂ်ႈသႂ်ႇပၢႆႉလိၵ်ႈမၢၼ်ႈ လူဝ်ႇသႂ်ႇပႃးလိၵ်ႈၶႄႇ။ ပၢႆႉလိၵ်ႈဢင်းၵိတ်ႉ ဢၼ်လေႃးလိၵ်ႈတႆးတႄႉ ဢမ်ႇလႆႈဝႃႈၼႆ။ ဢၢႆႈၶႄႇဢၼ်မႃးလၢတ်ႈၼၼ်ႉႁႄ ပေႃးၶႂ်ႈမေႃးၵၼ်ယဝ်ႉၶႃႈ။ ၵူၺ်းၶဝ်သမ်ႉပႃးၵွင်ႈသေၶႃႈလႄႈ ႁဝ်းဝၢႆႇတူၺ်းတၢင်းလင် ဢမ်ႇမီးၽႂ်ၶႃႈၼႃႇ။ ၵႃႈလႆႈဢိူဝ်ႈၼေႃႈဢိူဝ်ႈၼေႃႈၼႆ ၶဝ်ၵူၺ်းၶႃႈဢေႃႈ။ မိူဝ်ႈဝၼ်းထီႉ 15 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ လိုပ်ႈၵူၼ်းၶၢႆၽၵ်းယိူဝ်ႈၼၢင်းၶဵဝ် ၵူၼ်းၶၢႆၵုၼ်ႇ ၵူႈၸိူဝ်ႉၸိူဝ်ႉ ၼႂ်းၵၢတ်ႇလူင်ၵၢတ်ႇၵဝ်ႇ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဢၼ်လဝ်ႈပၢၼ်ႇၶႄႇ မႃးပၼ်ၶွၼ်ႇတီႈသိုၵ်းၵူဝ်းၵၢင်ႉသေ ႁဵတ်းဝႆႉတီႈဝၢၼ်ႈပၢင်လေႃႉၼၼ်ႉ ႁဵတ်းႁႂ်ႈၵူၼ်းမိူင်းႁူပ်ႉတၢင်းယၢပ်ႇၵိၼ်းလၢႆလၢႆလွင်ႈ။ ဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ တႄႇၵုမ်းၵမ်လႆႈ မိူဝ်ႈၽႅၼ်ယၼ်ႇသိုၵ်း 1027 ပွၵ်ႈၵမ်းၼိုင်ႈ ဢဝ်ၶေႃႈသဵင်ဝႃႈ တႄႇၼႆႉၵႃႈ ၵူၼ်းမိူင်းလႆႈလွင်ႈလွတ်ႈလႅဝ်းယဝ်ႉၼႆသေ ပိုၼ်ၽၢဝ်ႇႁူၺ်ႈႁွင်ႉဢဝ်ၵူၼ်းမိူင်း ၶဝ်ႈမိူဝ်းယူႇသဝ်းၶိုၼ်း ၼႂ်းဝၢၼ်ႈ ၼႂ်းပွင်ႈ ၼႂ်းဝဵင်းၶိုၼ်း ၼိုင်ႈမုင်ႉႁေႃႁိူၼ်းလႂ် ဢေႇသုတ်းၼိုင်ႈၵေႃႉ ဝႃႈၸိူင်ႉၼင်ႇၼႆ။ ယၢမ်းလဵဝ် ၼႂ်းဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ ယင်းတိုၵ်ႉသိုပ်ႇပိုတ်ႇပၢင်တေႃႇလွင်းဝႆႉသေဢမ်ႇၵႃး ၸွမ်းသဵၼ်ႈတၢင်း ၼႂ်းၵၢင်ဝဵင်းသႅၼ်ဝီၵေႃႈ တပ်ႉသႂ်ႇဝႆႉပႃး ၶိူင်ႈ CCTV ပေႃးၸွတ်ႇၵႂႃႇသဵင်ႈ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၶေႃႈလၢၵ်ႇလၢႆး ၼႂ်းပၵ်းပိူင်ၵူၼ်းမိူင်း ႁၢပ်ႇၵၢၼ်သိုၵ်း ပီ 2025 ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 1 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉ ပဵၼ်တၢင်းၵၢၼ် ၵဵဝ်ႇလူၺ်ႈပၵ်းပိူင်ၵူၼ်းမိူင်း ႁၢပ်ႇၵၢၼ်သိုၵ်း ပီ 2025။ တီႈၼႂ်းပၵ်းပိူင်ၼၼ်ႉ မီး 10 တွၼ်ႈ မတ်ႉတႃ 59 ဢၼ် ပိူင်ဢၼ်ၵွင်ႉႁွႆႈၸွမ်း မီး 12 ဢၼ် ပဵၼ်သင်လၢႆလၢႆ မီးၸိူင်ႉႁိုဝ်ၽွင်ႈ ဢၼ်ပႃးၼႂ်းပၵ်းပိူင်လႄႈ ဢၼ်ၶဝ်ႁဵတ်းယူႇသမ်ႉ မီးလွင်ႈပိူင်ႈႁွႆးၵၼ်ၸိူင်ႉႁိုဝ်။ သင်ဝႃႈ ၵၢၼ်ၵႅတ်ႇၶႄၸိုင်ႈမိူင်းလႄႈ ၵၢၼ်ႁူမ်ႇလူမ်ႈတူဝ်ႈမိူင်းမၢၼ်ႈ ပတ်းပိုၼ်ႉ ဢမ်ႇၼၼ် ပိုၼ်ႉတီႈမၢင်တီႈ ယူႇဝႆႉၼႂ်းငဝ်းလၢႆးၶိုၵ်ႉၶၵ်ႉၼႆၸိုင် ၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်းတင်းသဵင်ႈ တေလႆႈၵႂႃႇႁၢပ်ႇၵၢၼ်သိုၵ်း ဝႃႈၸိူင်ႉၼင်ႇၼႆ။ လိူဝ်ၼၼ်ႉဢမ်ႇၵႃး တီႈၼႂ်းတွၼ်ႈ 9 မတ်ႉတႃ 49 ၵၢၼ်သူၼ်းတုမ်သိုၵ်း ဢၼ်ပႃးဝႆႉဝႃႈ ၵူၼ်းၸိူဝ်းယၢမ်ႈႁၢပ်ႇၵၢၼ်သိုၵ်းယဝ်ႉၵေႃႈ သင်ဝႃႈလူဝ်ႇမႃးၸိုင် တေလႆႈၶဝ်ႈႁၢပ်ႇၵၢၼ်သိုၵ်းထႅင်ႈ။ ၼႂ်းပၵ်းပိူင်ၼၼ်ႉ တႅမ်ႈဝႆႉဝႃႈ သင်ဝႃႈၵၢၼ်ၵႅတ်ႇၶႄၸိုင်ႈမိူင်းလႄႈ ၵၢၼ်ႁူမ်ႇလူမ်ႈတူဝ်ႈမိူင်းပတ်းပိုၼ်ႉ ဢမ်ႇၼၼ် ပိုၼ်ႉတီႈမၢင်တီႈ ယူႇဝႆႉၼႂ်းငဝ်းလၢႆးၶိုၵ်ႉၶၵ်ႉၸိုင် တႃႇတေႁွင်ႉၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်းတင်းသဵင်ႈ ဢမ်ႇၼၼ် ၵမ်ႈၽွင်ႈ ၵူၼ်းၸိူဝ်းႁၢပ်ႇၵၢၼ်သိုၵ်းယဝ်ႉတင်းသဵင်ႈ ဢမ်ႇၼၼ် ၵမ်ႈၽွင်ႈ ၵႂႃႇႁၢပ်ႇၵၢၼ်သိုၵ်းၼၼ်ႉ လူင်ပွင်ၸိုင်ႈမိူင်းႁူမ်ႈတုမ် တေဢွၵ်ႇၶေႃႈပူင်ၵၢၼ်သူၼ်းတုမ်သိုၵ်း ၸွမ်းၼင်ႇပိုၼ်ႉတီႈဢၼ်ၵဵဝ်ႇၶွင်ႈ။ ၽွင်းၼၼ်ႉ ၸုမ်းငဝ်ႈငုၼ်း တေလႆႈတမ်းဝၢင်းၼႃႈၵၢၼ်ပုၼ်ႈၽွၼ်း ၵမ်းၶၵ်ႉၶၵ်ႉ ပၼ်တီႈၸုမ်းႁွင်ႉၵူၼ်းမိူင်း ၵႂႃႇႁၢပ်ႇၵၢၼ်သိုၵ်း။ ဢဝ်ၸွမ်းၼင်ႇပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်းဝႃႈၸိုင် တႃႇတေႁွင်ႉၵူၼ်းမိူင်း ၵႂႃႇႁၢပ်ႇၵၢၼ်သိုၵ်းၼၼ်ႉ ၶွတ်ႇၽွတ်ႈဝႆႉယူႇလၢႆၸၼ်ႉ မိူၼ်ၼင်ႇ ၸၼ်ႉငဝ်ႈငုၼ်း ၼေႇပျီႇတေႃႇ တိူင်းလႄႈၸႄႈမိူင်း ၼႃႈလိၼ်ဢုပ်ႉပိူင်ႇ ၽွင်းငမ်းတူဝ်ၵဝ်ႇ ၸႄႈတွၼ်ႈၸႄႈဝဵင်း တေႃႇပေႃးထိုင်ၸၼ်ႉမူႇဝၢၼ်ႈ။ ပွၵ်ႉၸိူဝ်းတေလူင်းၼႂ်းပိုၼ်ႉတီႈသေ ၵဵပ်းသၢႆမၢႆပၼ်ၸိူဝ်းၼႆႉ။ ၼႂ်းၼၼ်ႉ ၽွင်းလူင်ၽၢႆႇၵႅတ်ႇၶႄ ပဵၼ်ႁူဝ်ပဝ်ႈၸုမ်းငဝ်ႈငုၼ်း။ လိူဝ်ၼၼ်ႉ ၸွမ်းၼင်ႇႁွင်ႈၵၢၼ်ၽွင်းလူင်ဢၼ်လႂ်ဢၼ်ၼၼ်ႉသေ တေမီးပႃးၽွင်းလူင် ၸွမ်ၽၢႆႇၸွပ်ႇသိုၵ်း ၸွမ်ၽၢႆႇပၢႆးသိုၵ်း ၸွမ်ၽၢႆႇၽိင်ႈပၵ်းပိူင်သိုၵ်း ၽူႈၵုမ်းၽၢႆႇၸီႉသင်ႇ တပ်ႉပႂ်ႉလႅၼ်လိၼ်လႄႈ ပျီႇတုၸိတ်ႉ ၸိူဝ်းၼႆႉ။ ၼႂ်းတွၼ်ႈ 4 ၵဵဝ်ႇလူၺ်ႈၵၢၼ်ၵဵပ်းသဵၼ်ႈမၢႆ တင်းတၢင်ႇသဵၼ်ႈမၢႆ မၢႆၽၢင်ၼၼ်ႉတႄႉ ပၼ်သုၼ်ႇၽူႈဢွၼ်ႁူဝ်ဝၢၼ်ႈ ပွၵ်ႉၶဝ်ႁဵတ်းသၢင်ႈဝႆႉ။ ၽူႈၵွၼ်းဝၢၼ်ႈပွၵ်ႉၶဝ် တေလႆႈလူင်းၼႂ်းပိုၼ်ႉတီႈသေ ၵဵပ်းသဵၼ်ႈသၢႆမၢႆၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်း။ တေလႆႈဢဝ်သဵၼ်ႈမၢႆဢၼ်ၵဵပ်းဝႆႉလႆႈၸိူဝ်းၼၼ်ႉ တၢင်ႇထိုင်တီႈၸုမ်းလႄႈၸႄႈဝဵင်း ၸွမ်းၼင်ႇဢၼ်မၵ်းမၼ်ႈဝႆႉၵူႈပီ ဝႃႈၸိူင်ႉၼင်ႇၼႆ။ ဢၼ်လီပႅၵ်ႇပိူင်ႈၸႂ်ထႅင်ႈဢၼ်ၼိုင်ႈတႄႉ ၼႂ်းပၵ်းပိူင်ၼၼ်ႉတႅမ်ႈဝႆႉဝႃႈ ဝၼ်းထီႉ 1 လိူၼ်တီႇသႅမ်ႇပႃႇ ၵူႈပီ ၽူႈၵွၼ်းဝၢၼ်ႈပွၵ်ႉၶဝ် တေလႆႈလူင်းၵဵပ်းသဵၼ်ႈမၢႆၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်းဝႆႉ ဝႃႈၼႆသေတႃႉ တင်ႈတႄႇသိုၵ်းမၢၼ်ႈပိုၼ်ၽၢဝ်ႇမၢႆမီႈၵူၼ်းမိူင်းႁၢပ်ႇၵၢၼ်သိုၵ်းမႃး တေႃႇထိုင်ယၢမ်းလဵဝ် ၼႂ်းၶၢဝ်းတၢင်းပီပၢႆၵူၺ်း သိုၵ်းမၢၼ်ႈဢဝ်ၵူၼ်းမိူင်းၵႂႃႇၽိုၵ်းၵၢၼ်ၸုပ်ႈ 11 ယဝ်ႉ။ ယၢမ်းလဵဝ် ၵဵပ်းသဵၼ်ႈၸိုဝ်ႈတႃႇၽိုၵ်းၵၢၼ်သိုၵ်းၸုပ်ႈ 12 ဝႃႈၸိူင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းၸႄႈဝဵင်းၵေႃးမူး တိူင်းတႃႈၵုင်ႈ ၵေႃႉၼိုင်ႈလၢတ်ႈဝႃႈ တေႃႈၼင်ႇပၵ်းပိူင်ဢၼ်မီးဝႆႉယၢမ်းလဵဝ်ၼႆႉၵူၺ်း ၽူႈၵွၼ်းဝၢၼ်ႈပွၵ်ႉၶဝ် ပေႃးထႆၵိၼ်ငိုၼ်းၵူၼ်းမိူင်းၼႃႇယဝ်ႉ။ သင်ဝႃႈပၵ်းပိူင်တိူဝ်းတႅတ်ႈၼႃႇမႃးလိူဝ်ၼႆႉထႅင်ႈၸိုင် မိူၼ်ၵၼ်တင်းၼမ်ႉဢၼ်မီးၼႂ်းၽႃႇမိုဝ်းၶဝ်ၵူၺ်း ၶဝ်ယွၼ်းသင်ၵေႃႈၵႃႈလႆႈပၼ် လွၵ်ႇၸိူင်ႉႁိုဝ်ၵေႃႈၵႃႈလႆႈၵူဝ် ဢမ်ႇၸၢင်ႈတၵ်ႉသဵင်သင်။ ၼႂ်းပၵ်းပိူင်တွၼ်ႈ 5 ပႃးဝႆႉဝႃႈ ၵဵဝ်ႇလူၺ်ႈၵၢၼ်လူတ်းယွၼ်ႇပၼ်ၶၢဝ်းယၢမ်းႁၢပ်ႇၵၢၼ်သိုၵ်း သုတ်းၶၢႆႉၶၢဝ်းယၢမ်းပူတ်းပွႆႇပၼ်တႃႇႁၢပ်ႇၵၢၼ်သိုၵ်းၸိူဝ်းၼႆႉ ယိုၼ်ႈတၢင်ႇလႆႈယူႇ ၵူၺ်းၵႃႈတေလႆႈၵူတ်ႇထတ်းၵႂႃႇၵမ်းၸၼ်ႉၸၼ်ႉ တေႃႇထိုင်ၸၼ်ႉငဝ်ႈငုၼ်း။ တီႈၼႂ်းပၵ်းပိူင်မၢတ်ႈတႃ 50 ၼၼ်ႉသမ်ႉတႅမ်ႈဝႆႉဝႃႈ ၵူၼ်းၸိူဝ်းထုၵ်ႇၵူတ်ႇထတ်းယဝ်ႉၼၼ်ႉၵူၺ်း တေလႆႈၵႂႃႇႁၢပ်ႇၵၢၼ်သိုၵ်း။ ၵူၺ်းၵႃႈသင်ဝႃႈဢဝ်ၶေႃႈဢၢင်ႈပၢႆးယူႇလီ ၶေႃႈဢၢင်ႈတၢင်ႇပိူင်သေ ယိုၼ်ႈလိၵ်ႈတၢင်ႇယွၼ်းႁႂ်ႈဢီးလူဝၢင်းပွႆႇၶၢမ်ႈပၼ် ယႃႇႁႂ်ႈလႆႈႁၢပ်ႇၵၢၼ်သိုၵ်း လူတ်းယွၼ်ႇပၼ်ၶၢဝ်းယၢမ်းႁၢပ်ႇၵၢၼ်သိုၵ်း သုတ်းၶၢႆႉၶၢဝ်းယၢမ်းႁၢပ်ႇၵၢၼ်သိုၵ်း ၸိူဝ်းၼႆႉသေၶေႃႈၶေႃႈၸိုင် ၵွၼ်ႇပႆႇလႆႈႁပ်ႉႁွင်းတီႈၸုမ်းငဝ်ႈငုၼ်းဢမ်ႇမီးသုၼ်ႇဢွၵ်ႇၼွၵ်ႈမိူင်း တီႈၼႂ်းပၵ်းပိူင်မၢတ်ႈတႃ 51 ၼၼ်ႉပႃးဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းႁဵတ်းၵၢၼ်သိုဝ်ႉၶၢႆဝႂ်ၶိူင်ႈမိၼ်ၵေႃႉၼိုင်ႈလၢတ်ႈဝႃႈ လွင်ႈၼႆႉတုမ်ႉယွၼ်ႈထိုင်ၵူၼ်းၼုမ်ႇၸိူဝ်းတေဢွၵ်ႇၼွၵ်ႈမိူင်း ပဵၼ်ဢၼ်လီမႆႈၸႂ်။ မိူၼ်တေႃႈလဵဝ်ၵေႃႈ တီႈဝၢင်းၶိူင်ႈမိၼ်ၼႆႉ မီးသဵၼ်ႈတၢင်းလၢႆတၢင်း ဢမ်ႇၶဝ်ႈတၢင်းၵၢၼ်တင်းၼမ်။ သိုၵ်းမၢၼ်ႈႁဵတ်းၼႆ ယိင်ႈၶႅၼ်းထုၵ်ႇၸႂ်ၼၢႆးၼႃႈပွႆးၸႃးၶဝ် ထၢင်ႇႁၢင်ႈယွၼ်းငိုၼ်းၼမ် ငဝ်းလၢႆးၶႅၼ်းတေႁၢႆႉႁႅင်းမႃးထႅင်ႈၵူၺ်း။ ၼႂ်းပၵ်းပိူင်တွၼ်ႈ 6 သမ်ႉပႃးဝႆႉဝႃႈ သင်ဝႃႈႁူဝ်ၼပ်ႉၵူၼ်းၵႂႃႇႁၢပ်ႇၵၢၼ်သိုၵ်း လူၺ်ႈၵၢင်ၸႂ်ၸဝ်ႈၵဝ်ႇၸိူဝ်းၼၼ်ႉဢမ်ႇတဵမ် ၸွမ်းၼင်ႇတမ်းဝၢင်းဝႆႉၸိုင် ၸုမ်းၸႄႈဝဵင်းတေၸႂ်ႉလွၵ်းလၢႆးၸူၵ်းမႄးသေလိူၵ်ႈဢဝ် ဢမ်ႇၼၼ် တေလိူၵ်ႈဢဝ်ၵႂႃႇၸွမ်းၼင်ႇလၢႆးတၢင်းဢၼ်ငဝ်ႈငုၼ်းတမ်းဝၢင်းဝႆႉပၼ်။ လိူဝ်ၼၼ်ႉဢမ်ႇၵႃး ၼႂ်းမုင်ႉႁေႃႁိူၼ်းၼိုင်ႈလင်ၼၼ်ႉ သင်ဝႃႈမီးၵူၼ်းဢႃႇယုတဵမ်တႃႇၵႂႃႇႁၢပ်ႇၵၢၼ်သိုၵ်းၼမ်လိူဝ်သေၼိုင်ႈၵေႃႉၸိုင် ၸိူဝ်းၵိုတ်းဝႆႉၼၼ်ႉၵေႃႈ တေလႆႈပၼ်ႇပုတ်ႈၵၼ်သေ ၵႂႃႇႁၢပ်ႇၵၢၼ်သိုၵ်း။ မိူဝ်ႈၽွင်းမွၵ်ႇႁွင်ႉၵူၼ်းၵေႃႉဢႃႇယုတဵမ်တႃႇႁၢပ်ႇၵၢၼ်သိုၵ်း ၵႂႃႇသႂ်ႇသဵၼ်ႈမၢႆတၢင်ႇမၢႆၽၢင်ၼၼ်ႉ သင်ဝႃႈၵူၼ်းၵေႃႉၺႃးႁွင်ႉၸိုဝ်ႈ ဢမ်ႇၵႂႃႇသႂ်ႇသဵၼ်ႈမၢႆ ဢမ်ႇပွင်ႇၶၢဝ်ႇၸိုင် ၸုမ်းၸၼ်ႉၸႄႈဝဵင်း တေၵႂႃႇၵူတ်ႇထတ်းၵူၼ်းၼႂ်းႁိူၼ်း။ သင်ဝႃႈၵူၼ်းၵေႃႉၺႃးႁွင်ႉၸိုဝ်ႈ ဢမ်ႇၵႂႃႇသႂ်ႇသဵၼ်ႈမၢႆလႆႈၸိုင် ၵူၼ်းၼႂ်းၼႃႈႁိူၼ်း တေလႆႈၵႂႃႇလၢတ်ႈၼႄလွင်ႈတၢင်း တေလႆႈဢဝ်ပႃးသၢၵ်ႈသေႇလၵ်းထၢၼ်ဝႃႈ ၵႂႃႇမီးတီႈလႂ်မိူင်းလႂ်ၸိူဝ်းၼႆႉသေ တေလႆႈသႂ်ႇသဵၼ်ႈတႅၼ်းတၢင်ဝႆႉ။ သင်ဝႃႈၵူၼ်းၼႂ်းၼႃႈႁိူၼ်းၵေႃႈ ဢမ်ႇတၢင်တူဝ်သေ ၵႂႃႇသႂ်ႇသဵၼ်ႈမၢႆၸိုင် ဢမ်ႇၼၼ် ဢမ်ႇဢဝ်သၢၵ်ႈသေႇလၵ်းထၢၼ်ဢၼ်တဵမ်ထူၼ်ႈ ၵႂႃႇတၢင်ႇၼႄလႆႈၸိုင် တေမၵ်းမၼ်ႈဝႃႈ ငိူင်ႉပၢႆႈသိုၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်း ပူၼ်ႉပႅၼ်ပၵ်းပိူင် ဝႃႈၸိူင်ႉၼင်ႇၼႆ။ ၵူၺ်းၵႃႈ တေလႆႈၺႃးတၢမ်ႇတၢင်းၽိတ်းၸိူင်ႉႁိုဝ်ၼႆၼၼ်ႉတႄႉ ဢမ်ႇလၢတ်ႈဝႆႉပႃး။ လိူဝ်ၼၼ်ႉ တီႈၼႂ်းပၵ်းပိူင်ပႃးဝႆႉဝႃႈ ပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်းမိူင်းမၢၼ်ႈ ဢိၵ်ႇတင်းၵူႈမိူင်းမိူင်းၸိူဝ်းၼႆႉ တေဝႆႉပဵၼ်ပၢႆးၽႃႇသႃႇလိၵ်ႈလၢႆးလၵ်းသုတ်ႇဢၼ်ၼိုင်ႈသေ ပူင်သွၼ်ၵႂႃႇပၼ်တီႈၼႂ်းႁူင်းႁဵၼ်း ဝႃႈၼႆထႅင်ႈ။ ၼႂ်းပၵ်းပိူင်မၢတ်ႈတႃ 59 တႅမ်ႈဝႆႉဝႃႈ ၼင်ႇႁိုဝ်ပၵ်းပိူင်ႁၢပ်ႇၵၢၼ်သိုၵ်းၼႂ်းမိူင်းၼွၵ်ႈမိူင်း ႁွင်ႈၵၢၼ်ၽွင်းလူင်ၽၢႆႇၵႅတ်ႇၶႄ တေႁွတ်ႈၽႅဝ်ၵႂႃႇထိုင်ၼႂ်းၵႄႈၵၢင်ၵူၼ်းတင်းၼမ်ၼၼ်ႉ တေလႆႈပူင်သွၼ်တႄႇဢဝ်ၼႂ်းႁူင်းႁဵၼ်းၵႂႃႇ။ တႃႇတေပူင်သွၼ်ၵႂႃႇလႆႈၼႂ်းႁူင်းႁဵၼ်းၼၼ်ႉၵေႃႈ ႁွင်ႈၵၢၼ်ၽွင်းလူင်ၸိူဝ်းၵဵဝ်ႇၶွင်ႈ တေလႆႈႁူမ်ႈၵၼ်ႁဵတ်းသၢင်ႈၵႂႃႇ။ ပၵ်းပိူင်တွၼ်ႈ 8 သမ်ႉ လၢတ်ႈဝႆႉလွင်ႈသုၼ်ႇလႆႈၸၢမ်ႇပူၺ်ႈၶွင်ၵူၼ်းမိူင်းၸိူဝ်းႁၢပ်ႇၵၢၼ်သိုၵ်း။ ၽူႈႁၢပ်ႇၵၢၼ်လူင်ပွင်ၸိုင်ႈၵေႃႈ တေလႆႈႁၢပ်ႇၵၢၼ်သိုၵ်း။ ၶၢဝ်းယၢမ်းႁၢပ်ႇၵၢၼ်သိုၵ်းၼၼ်ႉ တေလႆႈဢဝ်မႃးႁူမ်ႈသႂ်ႇလေႃးၼႂ်းၶၢဝ်းယၢမ်းပဵၼ်ၽူႈႁၢပ်ႇၵၢၼ်လူင်ပွင်ၸိုင်ႈ။ ၵူၺ်းၵႃႈ ငိုၼ်းလိူၼ်လႄႈ သုၼ်ႇလႆႈၸၢမ်ႇပူၺ်ႈတႄႉ တေလႆႈလိူၵ်ႈဢဝ်ဢၼ်ၼိုင်ႈၵူၺ်း ဝႃႈၼႆ။ ၼႂ်းတွၼ်ႈ 8 မၢတ်ႈတႃ 44 တႅမ်ႈဝႆႉဝႃႈ သင်ဝႃႈၵူၼ်းႁဵတ်းၵၢၼ်ၼိုင်ႈၵေႃႉ လႆႈၵႂႃႇႁၢပ်ႇၵၢၼ်သိုၵ်းၸိုင် ငိုၼ်းလိူၼ်ၵႃႈႁႅင်းၸိူဝ်းၼႆႉ တေလႆႈၸၢမ်ႇပူၺ်ႈၸွမ်းၼင်ႇပၵ်းပိူင်ႁွင်ႈၵၢၼ်ၽွင်းလူင် ဢၼ်ၵဵဝ်ႇၶွင်ႈတမ်းဝၢင်းဝႆႉပၼ်။ ၼႂ်းၼၼ်ႉ ၸႂ်ႉတိုဝ်းၶေႃႈၵႂၢမ်းဝႆႉဝႃႈ ၵူၼ်းႁဵတ်းၵၢၼ်ၼႆၵူၺ်း ဢမ်ႇလၢတ်ႈပႃးဝႃႈ ၵူၼ်းႁဵတ်းသုၼ်ႇလဵဝ်ၼႆသေတႃႉ ၶႂ်ႈမၢႆထိုင်ၵူၼ်းႁဵတ်းၵၢၼ်သုၼ်ႇလဵဝ်ၵူၺ်း။ သင်ဝႃႈၶၢဝ်းယၢမ်းႁၢပ်ႇၵၢၼ်သိုၵ်း ၵူၼ်းႁဵတ်းၵၢၼ်တဵမ်သေ တေလႆႈပွၵ်ႈၵႂႃႇႁဵတ်းၵၢၼ်ၶိုၼ်းတီႈၵဝ်ႇ ဢမ်ႇၼၼ် သင်တီႈၵၢၼ်ၵဝ်ႇ မီးလွင်ႈယၢပ်ႇၽိုတ်ႇ တႃႇတေႁပ်ႉႁဵတ်းၵၢၼ်ၶိုၼ်းၼႆၸိုင် ၸုမ်းငဝ်ႈငုၼ်းတင်းႁွင်ႈၵၢၼ်ၽွင်းလူင် ၽၢႆႇၵူၼ်းႁဵတ်းၵၢၼ် တေလႆႈငူပ်ႉငီႉၵၼ် ႁႃပၼ်ၵၢၼ်ဢၼ်မိူၼ်ၶိုၼ်းတီႈၵဝ်ႇ။ ၽူႈတၢင်ၼႃႈၵေႃႉၼိုင်ႈလၢတ်ႈဝႃႈ ၵူၼ်းႁဵတ်းၵၢၼ်သုၼ်ႇလဵဝ်ၶဝ် တေၸၢင်ႈႁူပ်ႉထူပ်းလွင်ႈယၢပ်ႇၽိုတ်ႇလွင်ႈၸိူဝ်းၼႆႉ။ သင်ဝႃႈၵူၼ်းႁဵတ်းၵၢၼ်ၵေႃႉၼိုင်ႈ ဢမ်ႇၸၢင်ႈႁဵတ်းႁိုဝ်သေ လႆႈၵႂႃႇႁၢပ်ႇၵၢၼ်သိုၵ်း ႁၢပ်ႇၵၢၼ်သိုၵ်းယဝ်ႉသေ တေပွၵ်ႈမႃးႁဵတ်းၵၢၼ်ၶိုၼ်းၼၼ်ႉ တႃႇတေလႆႈၵၢၼ်ၵဝ်ႇၶိုၼ်းၼၼ်ႉ တေလႆႈငူပ်ႉငီႉၵၼ် တေလႆႈပႂ်ႉၶၢဝ်းယၢမ်းႁိုင် မိူဝ်ႈၵႂႃႇၵေႃႈယၢပ်ႇ မိူဝ်ႈပွၵ်ႈမႃးၶိုၼ်းၵေႃႈယၢပ်ႇ ယွၼ်ႉဢမ်ႇၸႂ်ႈသဵၼ်ႈတၢင်းဢၼ်ၸဝ်ႈၵဝ်ႇလိူၵ်ႈ။ သင်ဝႃႈပဵၼ်ၵူၼ်းၵေႃႉႁႃလဵင်ႉၼႃႈႁိူၼ်း ၶႅၼ်းတေယၢပ်ႇ။ ပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်းၼႆႉ မီးဝႆႉၸဵမ်မိူဝ်ႈပီ 2010 သိုၵ်းမၢၼ်ႈၶိုၼ်ႈမႃးပိုၼ်ၽၢဝ်ႇ မၵ်းမၼ်ႈၸႂ်ႉတိုဝ်း တႄႇဢဝ်ၼႂ်းဝၼ်းထီႉ 10၊ 2 လိူၼ် ပီ 2024 မႃး။ ပၢင်သွၼ်ၵၢၼ်သိုၵ်း ၵူၼ်းမိူင်းႁၢပ်ႇၵၢၼ်သိုၵ်း ၸုပ်ႈထီႉၼိုင်ႈၼႆႉ တႄႇပိုတ်ႇမႃး မိူဝ်ႈဝၼ်းထီႉ 1၊ 4 လိူၼ် ပီ 2024 မႃး ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈပၼ်ႁႅင်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။